ၸဝ်ႈယေႇသု ဢွၵ်ႇသေၵႃႈတီႈၼႂ်းထိူၼ်ႇလႅင်ႈမႃး လူၺ်ႈတၼ်းၶူဝ်းဝိၺိၺ်ႇ ဢၼ်မူတ်းၸၢင်ႇၸဝ်ႈၽြႃးၼၼ်ႉဢေႃႈ။ ၶႃႈၸဝ်ႈ ၶႃႈၸဝ်ႈ။ ဝၢႆးၼၼ်ႉ ၵူၼ်းတေၸႃႉၸွမ်းလင်ၸဝ်ႈယေႇသုဢေႃႈ။ ၵမ်ႈၼမ် ၵူၼ်းၸွမ်းလင်ၸဝ်ႈၼၼ်ႉ ပဵၼ်ၵူၼ်းလၢႆၸိူဝ်ႉလၢႆမဵဝ်းလႄႈ ၵူၼ်းထမ်ႇမတႃႇဢေႃႈ။ ၵူၺ်းၵႃႈ လွင်ႈတၢင်းႁၼ်ထိုင်ၶဝ် ၼႂ်းၸဝ်ႈယေႇသုၼၼ်ႉ ပႅၵ်ႇပိူင်ႈၵၼ်ဢေႃႈ။ မၢင်ၵေႃႉၵေႃႈ တမ်းပႅတ်ႈၵၢၼ်ငၢၼ်းၶဝ်သေ ၸွမ်းလင်ၸဝ်ႈယေႇသုဢေႃႈ။ ၼႂ်းၶဝ်ၼၼ်ႉ မၢင်ၸိူဝ်းၵေႃႈ ပဵၼ်ၵမ်ႇငႃႇသေ ၸဝ်ႈယေႇသုလၢတ်ႈတီႈၶဝ်လႄႈဝႃႈ၊ ၸွမ်းပႃႈလင်ၵဝ်တႃႉ၊ ၵဝ်တၵ်းႁႂ်ႈသူပဵၼ်တမ်ႇငႃႇဢၼ်မိတ်ႈၵူၼ်းဢိူဝ်ႈ ဝႃႈၼင်ႇၼႆဢေႃႈ။ ယူႇလူၺ်ႈၸွမ်းႁဝ်းတႃႉ။ ၼႂ်းၵူၼ်းၸိူဝ်းၼၼ်ႉ မၼ်းၸဝ်ႈလိူၵ်ႈၵဵပ်းဢဝ်ၵူၼ်း 12 ၵေႃႉ ႁႂ်ႈပဵၼ်ၸုမ်းဢၼ်လမ်ႇလွင်ႈဢေႃႈ။ ၶဝ် 12 ၵေႃႉၼၼ်ႉ ပဵၼ်လုၵ်ႈၼွင်ႉၸဝ်ႈသေ ၶဝ်ၵႂႃႇမႃးလူၺ်ႈၵၼ်တင်းမၼ်းၸဝ်ႈ သွၼ်ႁဵၼ်းဢဝ်တီႈမၼ်းၸဝ်ႈ 3 ပီၸမ်ၸမ်ဢေႃႈ။ ၶဝ်လႆႈႁဵၼ်းႁူႉလွင်ႈဢၼ်တူၺ်းႁၼ်လုမ်ႈၾႃႉၼႆႉ မိူၼ်ၸိူင်ႉၼင်ႇၸဝ်ႈယေႇသုတူၺ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈမႄးႁႅၼ်းၶဝ်ၸိူဝ်းၼႆႉ ၼႂ်းတၢင်းဢၼ်တေလႆႈဢသၢၵ်ႈလိပ်း လူၺ်ႈလွင်ႈတၢင်းဢၼ်ၶဝ်ဢမ်ႇတွၼ်ႉဝူၼ်ႉထိုင်သေပွၵ်ႈၼၼ်ႉဢေႃႈ။ မိူင်းၵၢင်ႁၢဝ်ၸဝ်ႈ မိူၼ်ၸိူင်ႉၼင်ႇၽၢၼ်ႇတႃႇဢိူဝ်ႈ။ ၼင်ႇဢၼ်ၸဝ်ႈယေႇသု တင်းလုၵ်ႈၼွင်ႉမၼ်းၸဝ်ႈ ၵႂႃႇတီႈၼိုင်ႈယဝ်ႉတီႈၼိုင်ႈ ၵူၼ်းၼမ်ၼႃႇ လွမ်ႉႁွပ်ႈမၼ်းၸဝ်ႈဢေႃႈ။ မၼ်းၸဝ်ႈပဵၼ်ၸဝ်ႈသြႃႇပႃးၼိုင်ႈ ဢၼ်သုင်းၸႂ်ႉတိုဝ်းဢပုမ်ႇသေ သင်ႇသွၼ်ပၼ်သဵၼ်ႈတၢင်းၽြႃးပဵၼ်ၸဝ်ႈဢေႃႈ။ မၼ်းႁွင်ႉဢဝ်ၶဝ် ႁႂ်ႈပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈဢေႃႈ။ ယၢမ်းလဵဝ်ၼႆႉ မီးၵႃႈတီႈၼႆႈယဝ်ႉ။ ၸဝ်ႈယေႇသုၼႅင်ၸႂ် ပုၼ်ႈၶဝ်ၸိူဝ်းဢၼ်ပိူၼ်ႈဢမ်ႇၶႂ်ႈႁဵတ်းၵေႃႉသေလႄႈ ပုၼ်ႈၵေႃႉဢၼ်ႁူဝ်ၸႂ်တႅၵ်ႇလႅဝ်ၼၼ်ႉဢေႃႈ။ ၵူၺ်းၼႃႇ မၼ်းၸဝ်ႈၵၼ်ႈၶဝ်ၸိူဝ်းဢၼ်ႁူဝ်ၸႂ်ၽႅၼ်သုင်ဢေႃႈ။ မၼ်းၸဝ်ႈလၢတ်ႈလူၺ်ႈတၼ်းၶူဝ်းၽြႃးပဵၼ်ၸဝ်ႈ ဢၼ်ပွႆႇၸႂ်ႉမၼ်းၸဝ်ႈမႃးၼၼ်ႉသေယဝ်ႉ။ တၢင်းႁဵတ်းမၼ်းၸဝ်ႈၼၼ်ႉ ၼမ်လိူဝ်သေတၢင်းလၢတ်ႈဢေႃႈ။ ၸဝ်ႈယေႇသု ၼႄလွင်ႈမၼ်းၸဝ်ႈတူၺ်းထိုင်လႄႈ ၼႄသၵ်းသေ လူၺ်ႈလွင်ႈတၢင်းဢၼ်လီဢၢမ်းဢေႃး ဢၼ်မၼ်းၸဝ်ႈႁဵတ်းၼၼ်ႉဢေႃႈ။ မၼ်းၸဝ်ႈႁဵတ်းႁႂ်ႈလူမ်းလႅင်ႉထၢတ်ႇယဵၼ် လူၺ်ႈၵႂၢမ်းဢွၵ်ႇသူပ်းမၼ်းၸဝ်ႈလႄႈ ပႆၼိူဝ်ၽိဝ်ၼမ်ႉပၢင်ႇလၢႆႇဢေႃႈ။ မၼ်းၸဝ်ႈဢဝ်ၶဝ်ႈမုၼ်းတင်းပႃဢိတ်းဢွၼ်ႇၼိုင်ႈသေ ႁဵတ်းႁႂ်ႈမၼ်းၼမ်ၶိုၼ်ႈမႃးသေယဝ်ႉ လဵင်ႉလူပၼ်ၵူၼ်းႁူဝ်ႁဵင်ဢေႃႈ။ ၶဝ်ႈမုၼ်း ၶဝ်ႈမုၼ်း။ ပဵၼ်ဢၼ်လီဢၢမ်းဢေႃႈ လီဢၢမ်းၼႃႇ။ ၸဝ်ႈယေႇသု ၵူၼ်းဝဵင်းၼႃႇၸႃႇရႅတ်ႉ ႁဵတ်းလွင်ႈတၢင်းဢၼ်လီဢၢမ်းဢေႃးၼႃႇဢိူဝ်ႈ။ ၸဝ်ႈယေႇသု ႁဵတ်းႁႂ်ႈၵူၼ်းတႃမွတ်ႇႁၼ်မႃး၊ ပၼ်ႁႂ်ႈၵူၼ်းတိၼ်တၢႆ ပႆတၢင်းမႃးလႆႈလႄႈ ယူတ်းယႃပၼ်တၢင်းပဵၼ်ဢၼ်လီၵူဝ်လီႁႄ ၸိုၼ်ႈႁၢႆမႃးဢေႃႈ။ မၼ်းၸဝ်ႈႁေႃႈၽီႁၢႆႉဢွၵ်ႇသေ ၵႃႈၼႂ်းၵူၼ်းဢေႃႈ။ ဢွၵ်ႇသေ ၵႃႈၼႂ်းမၼ်းၵႂႃႇတႃႉ။ တေႃႇၼင်ႇၵူၼ်းတၢႆ မၼ်းၸဝ်ႈယင်းႁႂ်ႈလုၵ်ႉၶိုၼ်ႈမႃးဢေႃႈ။ 30 ပီတဵမ်တဵမ် ၸဝ်ႈယေႇသုယူႇတဵတ်ႇတဵတ်ႇ ဢမ်ႇဢွၵ်ႇၸိုဝ်ႈဢွၵ်ႇသဵင်သင်။ ဝၢႆးလင်ၼၼ်ႉ မၼ်းၸဝ်ႈၼႄတၼ်းၶူဝ်းမၼ်းၸဝ်ႈ ၼိူဝ်ၵူၼ်းပဵၼ်လႄႈၽီႁၢႆႉလႄႈသင် ၼိူဝ်ဢသၢၵ်ႈလႄႈတၢင်းတၢႆၼၼ်ႉယဝ်ႉ။ ၶၢဝ်ႇငၢဝ်းၸဝ်ႈယေႇသု လိုဝ်းလင်ၸွတ်ႇတူဝ်ႈ မိူဝ်ႈပူၼ်ႉမႃး 100 ပီၼၼ်ႉ ၽူႈတေႃႉၶၢဝ်ႇ ၵူၼ်းမဵဝ်းႁေႇပရႄးၶဝ် လႆႈတႅမ်ႈလွင်ႈၶေႃႈမၼ်ႈၵႅၼ်ႇ ၽြႃးပဵၼ်ၸဝ်ႈ တေပွႆႇၸႂ်ႉၸဝ်ႈၵႄႇၶျွတ်ႈမႃးဝႃႈ ၵေႃႉဢၼ်တႃမွတ်ႇတေႁၼ်၊ ၵေႃႉဢၼ်ႁူၼူၵ်ႇတေငိၼ်း၊ ၵေႃႉဢၼ်တိၼ်တၢႆ တေလႅၼ်ႈမိူၼ်ၵႂၢင်၊ ၵေႃႉဢၼ်ဢမ်ႇၸၢင်ႈလၢတ်ႈၵႂၢမ်း တေႁွင်ႉသႅၼ်ႇမူၼ်ႈသိူဝ်းလႄႈ ၶၢဝ်ႇငၢဝ်းလီ တေပိုၼ်ၽႄႈၵႂႃႇဢေႃႈ။ ၵူၼ်းမၢင်ၸိူဝ်း မွင်းပႂ်ႉၽြႃးပဵၼ်ၸဝ်ႈ တေပွႆႇၸႂ်ႉၸဝ်ႈၵႄႇၶျွတ်ႈမႃးဢေႃႈ။ ၶဝ်ထၢမ်ဝႃႈ ၸဝ်ႈယေႇသု ပဵၼ်ၵေႃႉၼၼ်ႉႁိုဝ်။ ၵူၼ်းၵမ်ႈၽွင်ႈၵေႃႈ ဢမ်ႇသူၼ်ၸႂ်ဝႃႈ မၼ်းပဵၼ်ၽႂ်။ ၶဝ်ၶႂ်ႈၸႂ်ဝူၼ်ႉလွင်ႈဢၼ်မၼ်းၸဝ်ႈ ၸၢင်ႈႁဵတ်းပၼ်သင်ၶဝ်ၼၼ်ႉၵူၺ်းဢေႃႈ။ ၵူၼ်းဢွၼ်ႁူဝ်ၽႃႇသႃႇႁေႇပရႄးၶဝ်ၵေႃႈ ဢမ်ႇႁူႉဝႃႈ တေဝူၼ်ႉလွင်ႈမၼ်းၸဝ်ႈၸိူင်ႉႁိုဝ်။ ၶဝ်ဝူၼ်ႉဝႃႈ ၵူၼ်းၵေႃႉၼႆႉ မေႃႁဵတ်းလွင်ႈတၢင်းဢၼ်လီဢၢမ်းၼႆၵူၺ်းယဝ်ႉ။ ၽြႃးၸဝ်ႈ။ သြႃႇမေႃၵျၢမ်းၶဝ် ႁႃၶၢဝ်းယၢမ်းထၢမ်ၶေႃႈထၢမ်ၸဝ်ႈယေႇသုၶႃႈဢေႃႈ။ ၼႂ်းၶဝ်မၢင်ၸိူဝ်းၼၼ်ႉ ပဵၼ်ၵူၼ်းသိုဝ်ႈယူဝ်း ဢၼ်ၶႂ်ႈႁူႉလွင်ႈၽြႃး လူၺ်ႈၽႃႇသႃႇၶဝ်ၼၼ်ႉဢေႃႈ။ ၵူၺ်းၼႃႇ မၢင်ၸိူဝ်းသမ်ႉ ၶႂ်ႈႁဵတ်းၼႄလွင်ႈဢၼ်ၶဝ်ၸႃႉသေပိူၼ်ႈလႄႈ လမ်ႇလွင်ႈလိူဝ်သေပိူၼ်ႈၼၼ်ႉၶႃႈယဝ်ႉ။ ပၼ်တၢင်းႁူမ်ႇလူမ်ႈႁဝ်း။ ၾိင်ႈထုင်းၽႃႇသႃႇၶဝ်ၼၼ်ႉ ပဵၼ်ဢၼ်လမ်ႇလွင်ႈပုၼ်ႈၶဝ်လိူဝ်ပိူၼ်ႈယဝ်ႉ။ မၼ်းပဵၼ်မိူၼ်ၽြႃးၶဝ်မႃးယဝ်ႉၼႃႇ။ မိူဝ်ႈၵူၼ်းဢမ်ႇႁဵတ်းၸွမ်းထုင်းၾိင်ႈၽႃႇသႃႇလႄႈ ဢမ်ႇၸွမ်းပႃႈလင်ၶဝ်ၼၼ်ႉၸိုင် ၶဝ်ဢမ်ႇၸဵၵ်ႈလႃးလႃး၊ ၶဝ်ၶႂ်ႈႁဵတ်းႁႂ်ႈပိူၼ်ႈႁၼ်ၸဝ်ႈယေႇသုဢမ်ႇလီၼၼ်ႉယဝ်ႉ။ ၼႂ်းဝၼ်းၵမ်သိၼ်ၼၼ်ႉ ၶဝ်ထၢမ်မၼ်းၸဝ်ႈဝႃႈ ၽူႈလႂ်ပၼ်ဢၢမ်းၼၵ်းမၼ်း ႁႂ်ႈႁဵတ်းလွင်ႈဢၼ်လီဢၢမ်းဢေႃႈ။ ၶဝ်တၢင်ႇဢပျတ်ႈဝႃႈ မၼ်းၸဝ်ႈဢမ်ႇလီ ၵွပ်ႈပိူဝ်ႈမၼ်းၸဝ်ႈယူႇၸွမ်းၵူၼ်းဢၼ်ၽႃႇသႃႇတြႃးလၢတ်ႈဝႃႈဢမ်ႇလီၼၼ်ႉဢေႃႈ။ ႁႂ်ႈမၼ်းၵိုတ်းသေ မႂ်းၶဝ်ႈမႃးဢမ်ႇလႆႈၼႃႈ။ တီႈၼႆႈဢမ်ႇၸႂ်ႈတီႈယူႇၵူၼ်းၸိူင်ႉသူၵူၺ်း။ မီးပၼ်ႁႃသင်။ ၸႂ်ႈယဝ်ႉ ပဵၼ်မၼ်းၼၢင်းယဝ်ႉ။ မၼ်းႁဵတ်းသင်။ တၢင်းဢၼ်ႁဵတ်းႁႂ်ႈသြႃႇမေႃၵျၢမ်းၶဝ် ၸႂ်လမ်တေႃႇၸဝ်ႈယေႇသုၼႃႇၼၼ်ႉ ပဵၼ်လွင်ႈဢၼ်မၼ်းၸဝ်ႈမွၵ်ႇလၢတ်ႈဝႃႈ ဝူတ်ႈဢပျတ်ႈတၢင်းၽိတ်းသူ လႆႈၶၢမ်ႇတၢင်းဢၼ်ပွႆႇလွတ်ႈယဝ်ႉၼႆၼၼ်ႉဢေႃႈ။ ၵွပ်ႈဝႃႈ ၽြႃးပဵၼ်ၸဝ်ႈပႃးလဵဝ်ၵူၺ်း မီးဢၢမ်းၼၵ်းပွႆႇလွတ်ႈဢပျတ်ႈပၼ်လႆႈၼၼ်ႉဢေႃႈ။ လႆႈၶၢမ်ႇတၢင်းဢၼ်ပွႆႇလွတ်ႈပၼ်ယဝ်ႉ။ မီးၽြႃးပႃးလဵဝ် ပွႆႇလွတ်ႈဢပျတ်ႈလႆႈ ဢမ်ႇၸႂ်ႈၵူၼ်း။ ၼႂ်းတၢင်းဢၼ်ႁဵတ်းလွင်ႈဢၼ်ၽြႃးပဵၼ်ၸဝ်ႈၵူၺ်းႁဵတ်းလႆႈၼၼ်ႉ ၼႄလွင်ႈဢၼ်ၸဝ်ႈယေႇသုပဵၼ်ၽြႃးပဵၼ်ၸဝ်ႈလႄႈ ၸွမ်းၼင်ႇပၵ်းပိူင် ၵူၼ်းမဵဝ်းႁေႇပရႄးၶဝ်ၸိုင် တၢင်းႁဵတ်းၸိူင်ႉၼင်ႇၼၼ်ၼၼ်ႉ တၵ်းလႆႈၶၢမ်ႇတၢမ်ႇတၢႆဢေႃႈ။ ၵႂႃႇ ယႃႇႁဵတ်းဝူတ်ႈဢပျတ်ႈတၢင်းၽိတ်းထႅင်ႈ။